မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉႁဝ်းၶႃႈ ၵူႈတီႈၵူႈတၢင်း တင်းမူတ်းတင်းသဵင်ႈယူႇၶႃႈဢေႃႈ။ ၼႂ်းၶၵ်ႉတွၼ်ႈၼႆႉၵေႃႈ တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇငိၼ်းၶၢဝ်ႇ ဝၢႆးလင်သေ ၽႅၼ်ႇလိၼ်ဝႆယဝ်ႉၵေႃႈ ၼမ်ႉၼႂ်းၼွင်ႁၢႆးယႃႈ ၵိုင်ႉၵၢင်ႉႁႅင်ႈ ၵူႈႁွႆတၢႆတဵမ်ၼွင်ၼႆၶႃႈဢေႃႈ။ ဝၢႆးလင်ၽႅၼ်ႇလိၼ်ဝႆႁႅင်းယဝ်ႉဝၼ်းၼိုင်ႈ မိူဝ်ႈဝၼ်းထီႉ 29 3 လိူၼ် ပီ 2025 ၼၼ်ႉ ၼႂ်းၼွင်ႁၢႆးယႃႈ ဢိၼ်းလေး ၸႄႈဝဵင်းယွင်ႁူၺ်ႈ ႁိမ်းႁွမ်းဝတ်ႉၵျွင်းၽြႃးၽွင်ႇတေႃႇဢူး ၽြႃးသၢမ်ၵဝ်ႈတွၼ်ႈလႄႈ ၼႂ်းဝၢၼ်ႈၼႂ်းပွၵ်ႉၼၼ်ႉၵေႃႈ ၼမ်ႉၼႂ်းၼွင် ၵိုင်ႉၵၢင်ႉႁႅင်ႈ ယွမ်းၵႂႃႇတင်းၼမ်သေ ႁွႆလႄႈပႃတၢႆ ၽူႈၶိုၼ်ႈမႃးၼိူဝ်ၼႃႈၼမ်ႉ သမ်ႉပေႃးၶႅပ်းၵႂႃႇမူတ်း ဝႃႈၼႆၶႃႈဢေႃႈ။ ၼၢင်းယိင်းၵူၼ်းၼႂ်းၼွင်ႁၢႆးယႃႈ လၢတ်ႈတီႈသိုဝ်ႇၶၢဝ်ႇဝႃႈ တေႃႈလဵဝ် ၸွမ်းၸိူဝ်းၼႃႈၵျွင်းၽြႃးၽွင်ႇတေႃႇဢူးၼၼ်ႉလႄႈသင် ၸွမ်းဝၢၼ်ႈႁိမ်းႁွမ်းၼွင်ၸိူဝ်းၼၼ်ႉ ႁိူဝ်းၵေႃႈဢမ်ႇၸၢင်ႈၵႂႃႇ ၵႃးလူတ်ႉၶိူင်ႈၵေႃႈဢမ်ႇၸၢင်ႈၵႂႃႇ တေပႆတေယၢင်ႈၵေႃႈ ပဵၼ်ၵုမ်ႇပဵၼ်ဢုင် ၵူႈႁွႆပႃတၢႆသေ ၽူႈၶိုၼ်ႈၼႃႈၼမ်ႉ သမ်ႉပေႃးၶႅပ်းတၢပ်ႇၵၢပ်ႇ တူႇတူႇမဵၼ်မဵၼ် ၸူဝ်ႈပဵၼ်ၵူၼ်းမႃးၼႆႉ ဢမ်ႇတွၼ်ႉယၢမ်ႈႁၼ်သေပွၵ်ႈၶႃႈ ၸိူင်ႉၼႆ ဝႃႈၼႆၶႃႈဢေႃႈ။ ယွၼ်ႉၽႅၼ်ႇလိၼ်ဝႆႁႅင်းလႄႈ ႁိူၼ်းယေးၵူၼ်းမိူင်းၼႂ်းၼွင်ႁၢႆးယႃႈ လူႉၵွႆၵႂႃႇ 1972 လင်သေ မီးၵူၼ်းလူႉတၢႆ 50 ပၢႆလႄႈ မၢတ်ႇၸဵပ်းတင်းၼမ် ဝႃႈၼႆၶႃႈ။ ၼၢင်းယိင်းၵူၼ်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇဝႃႈ တေႃႇထိုင်မိူဝ်ႈၼႆႉ ၵူၼ်းၼႂ်းဝၢၼ်ႈ တိုၵ်ႉဢွၼ်ၵၼ်သွၵ်ႈႁႃၸွႆႈယူႇ ၼႂ်ၼႆႉၵူၺ်း ထူပ်းႁၼ်တူဝ်တၢႆၵူၼ်းထႅင်ႈၵေႃႉၼိုင်ႈ။ ၵူၼ်းတၢႆယွၼ်ႉၽႅၼ်ႇလိၼ်ဝႆၼႆႉ ႁၼ်တူဝ်တၢႆမီးယူႇ 50 ပၢႆယဝ်ႉ။ ႁိူၼ်းယေးၸိူဝ်းၺႃးၼမ်ႉထူမ်ႈပီၵၢႆၼႆႉ ယင်းပႆႇလႆႈပူၵ်းပွင်ၶိုၼ်း။ ၵမ်းၼႆႉတႄႉ ယွၼ်ႉၽႅၼ်ႇလိၼ်ဝႆသေ ၵူၼ်ႇပင်းလူႉၵွႆမူတ်းယဝ်ႉ။ ၵူၼ်းၸိူဝ်းတၢႆၼၼ်ႉၵေႃႈ ၵမ်ႈၽွင်ႈၺႃးႁိူၼ်းၵူၼ်ႇတဵင်သေတၢႆ ၵမ်ႈၽွင်ႈသမ်ႉၸူမ်ၼမ်ႉသေတၢႆဢေႃႈ ဝႃႈၸိူင်ႉၼင်ႇၼႆၶႃႈ။ ဢၼ်တုမ်ႉတိူဝ်ႉယွၼ်ႉၽႅၼ်ႇလိၼ်ဝႆၼမ်သုတ်းၵေႃႈ တေပဵၼ်ဝၢၼ်ႈၸိူဝ်းမီးၸဵင်ႇႁွင်ႇဝၼ်းဢွၵ်ႇ ၼႂ်းၼွင်ႁၢႆးယႃႈ မိူၼ်ၼင်ႇဝၢၼ်ႈၼမ်ႉပၼ်ႇ ၵႄႇလႃႇ လႄႈ သယတ်ႉၸီး ဝၢၼ်ႈသႃလႃး ၸိူဝ်းၼႆႉၼႆၶႃႈဢေႃႈ။ တီႈဝၢၼ်ႈၵႄႇလႃႇၼၼ်ႉ မီးလင်ႁိူၼ်းယူႇ 1000 ပၢႆ ၵူၼ်ႇပင်းပႅတ်ႈ 800 ပၢႆ ၵူၼ်းဝၢၼ်ႈလူႉတၢႆ 41 ၵေႃႉ။ တီႈဝၢၼ်ႈသႃလႃးသမ်ႉ မီးလင်ႁိူၼ်းယူႇ 150 ၼၼ်ႉသမ်ႉ ၵူၼ်ႇပင်းပႅတ်ႈႁႃႈလင် ၵူၼ်းလူႉတၢႆႁႃႈၵေႃႉၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ႁိူၼ်းတႅမ်ႇ ႁိူၼ်းမႆႉ ႁိူၼ်းၽၢၵ်ႇ ၸိူဝ်းၼႆႉၵူၺ်း ၸိူဝ်းပဵၼ်ႁိူၼ်းတိုၵ်းယႂ်ႇသုင်လႄႈ ဝတ်ႉဝႃးၽႃသိူဝ် ၸိူဝ်းၼႆႉၵေႃႈ လႆႈလူႉၵွႆၵူၼ်ႇပင်းတင်းၼမ် ဝႃႈၼင်ႇၼႆၶႃႈဢေႃႈ။ လုၵ်ႈဢွၼ်ႇၵူၼ်းလူင် သင်ႇၶႃႇၸဝ်ႈတင်းၼမ် လႆႈမၢတ်ႇၸဵပ်းလူႉတၢႆႁၢႆလၢႆတင်းၼမ်။ တေႃႇထိုင်ယၢမ်းလဵဝ်ၵေႃႈ ယင်းတိုၵ်ႉလူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် တၢင်းၵိၼ်ဢၼ်ႁႅင်ႈလႄႈ ၾႆးသူဝ်ႇလႃႇပျႃး ၸိူဝ်းၼႆႉတင်းၼမ် ဝႃႈၼႆၶႃႈ။ ၵူၼ်းယိင်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ၼႂ်းၵူၼ်းဢၼ်လႆႈလူႉတၢႆၵႂႃႇၼၼ်ႉ ပႃးလုၵ်ႈဢွၼ်ႇ 5 ၶူပ်ႇလူင်းတႂ်ႈလႄႈ ၵူၼ်းထဝ်ႈၵူၼ်းၵႄႇ ၶပ်ႉတူဝ်တၢႆၶဝ်တႄႉ သူင်ႇဝႆႉတီႈႁူင်းယႃဝၢၼ်ႈၼမ်ႉပၼ်ႇယဝ်ႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၽႅၼ်ႇလိၼ်ဝႆဢိင်ႇသၼ်ႇ မိူဝ်ႈဝၼ်းထီႉ 28 3 လိူၼ် ပီ 2025 ယၢမ်းၵၢင်ဝၼ်း 1 မူင်း ဢၼ်သုၼ်ၵၢင်ပဵၼ်တီႈတိူင်းၸႄႈၵႅင်း ႁႅင်းသၼ်ႇဝႆ 7.7 မႅၵ်ႉၼီႇၸုတ်ႉၼၼ်ႉ ဢၼ်တုမ်ႉတိူဝ်ႉႁႅင်းသုတ်း တေပဵၼ်တီႈဝဵင်းၸႄႈၵႅင်းလႄႈ တိူင်းတႃႈလိူဝ်ႇ မၼ်းတလေး။ လိူဝ်သေၼၼ်ႉၵေႃႈ တုမ်ႉတိူဝ်ႉပႃးဝဵင်းယႂ်ႇဝဵင်းလူင် ၼႂ်းမိူင်းမၢၼ်ႈ ထုင်ႉပဵင်းၵူၺ်းဢမ်ႇၵႃး ယွၼ်ႉထိုင်ပႃးမိူင်းတႆးပွတ်းႁွင်ႇ ပွတ်းၸၢၼ်း ပွတ်းဢွၵ်ႇၶူင်း တိူင်းၸႄႈၵႅင်း ၸႄႈမိူင်းရၶႅင်ႇ တိူင်းမၵူၺ်း တႃႈၵုင်ႈ တိူင်းပႃႇၵိူဝ် ပၶူဝ်းတႆး ၸႄႈမိူင်းမွၼ်း ဝဵင်းလူင်ၼေႇပျီႇတေႃႇ မိူင်းယၢင်းလႅင် မိူင်းယၢင်းၽိူၵ်ႇ ၸိူဝ်းၼႆႉၼႆၶႃႈ။ ၽႅၼ်ႇလိၼ်ဝႆႁႅင်းတီႈတိူင်းၸႄႈၵႅင်း မိူင်းမၢၼ်ႈပွတ်းၵၢင်ၼၼ်ႉ ႁဵတ်းႁႂ်ႈႁိူၼ်းယေးလူမ်ႉတဵင်ၵူၼ်း တေႃႇထိုင်ဝၼ်းထီႉ 29 3 လိူၼ် ပီ 2025 ယၢမ်းၵၢင်ဝၼ်း မီးသဵၼ်ႈမၢႆႁူဝ်ၵူၼ်းတၢႆ ယွၼ်ႉၽေးၽႅၼ်ႇလိၼ်ဝႆ 1000 ပၢႆယဝ်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတင်း ၵေႃႁူမ်ႈသၢင်ႈၸိုင်ႈတႆး SSJAC တေၸွႆႈထႅမ်ၵူၼ်းထူပ်းၽေးၽႅၼ်ႇလိၼ်ဝႆ တႃႇ 1800 သႅၼ်ၼႆၶႃႈ။ မိူဝ်ႈဝၼ်းထီႉ 30 3 လိူၼ် ပီ 2025 ယၢမ်းၵၢင်ၼႂ်ၸဝ်ႉ ၵေႃႁူမ်ႈသၢင်ႈၸိုင်ႈတႆး SSJAC ပိုၼ်ၽၢဝ်ႇဝႃႈ တေၸွႆႈထႅမ်ၵူၼ်းမိူင်းၸိူဝ်းထူပ်းၽေးၽႅၼ်ႇလိၼ်ဝႆသေ လူႉသုမ်းၶူဝ်းၶွင်ႁိူၼ်းယေး လုၵ်ႈလၢင်းၼၢင်းမေး ၵူၼ်းႁိူၼ်းၸိူဝ်းၼၼ်ႉ တၢင်ႇငိုၼ်းမၢၼ်ႈ 1800 သႅၼ် ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၵေႃႁူမ်ႈသၢင်ႈၸိုင်ႈတႆး ပိုၼ်ၽၢဝ်ႇတိုၵ်းသူၼ်းဝႆႉဝႃႈ မိူဝ်ႈႁဵတ်းသၢင်ႈၵၢၼ်ၵွပ်ႇၵူႈၸွႆႈထႅမ် ၵူၼ်းထူပ်းၽေးသၽႃႇဝၼၼ်ႉ ၶႂ်ႈတိုၵ်းသူၼ်းထိုင်ၵူႈမူႇၵူႈၸုမ်း ၼႂ်းမိူင်းဢိၵ်ႇၼွၵ်ႈမိူင်း ႁႂ်ႈၶတ်းၸႂ်ၶၢမ်ႈပူၼ်ႉလွင်ႈၶၢတ်ႈၶွပ်ႇ ၵၢၼ်မိူင်းၵၢၼ်သိုၵ်း ၼႃႈလိၼ်ပိုၼ်ႉတီႈၸိူဝ်းၼၼ်ႉသေ ႁႂ်ႈႁူမ်ႈမိုဝ်းႁဵတ်းသၢင်ႈၵႂႃႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၼင်ႇႁိုဝ်ငိုၼ်းၵမ်ႉၸွႆႈ တေထိုင်ၼႂ်းမိုဝ်းၵူၼ်းမိူင်းၵမ်းသိုဝ်ႈၼၼ်ႉ ၸၢႆးလဵၵ်း ၽူႈၼမ်းၼႂ်းလူင် ၵေႃႁူမ်ႈသၢင်ႈၸိုင်ႈတႆး SSJAC လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ပိူင်ယႂ်ႇတေၸွႆႈတႃႇၵူၼ်းမၢတ်ႇၸဵပ်းလႄႈ ၸိူဝ်းယၢပ်ႇၵိၼ်း တႃႇယူႇတႃႇယႃ ဢမ်ႇလိူၵ်ႈၼႃႈတီႈ ၵူၼ်းႁဝ်းၵေႃႈ တေလူင်းထတ်းလူင်းၸွႆႈၵမ်းသိုဝ်ႈ။ ပေႃးမီးမူႇၸုမ်းပရႁိတ ၵပ်းထၢမ်မႃးၵေႃႈ တေၼပ်ႉၸၢင်ႈၸွႆႈထႅမ်ၵႂႃႇယူႇၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇ SSJAC ၼၼ်ႉ မွၵ်ႇလၢတ်ႈပႃးဝႆႉထႅင်ႈဝႃႈ ယူႇတီႈၵေႃႁူမ်ႈသၢင်ႈၸိုင်ႈတႆးသေ ယိၼ်းမွင်ၸႂ်ၸွမ်းၵူၼ်းမိူင်းၸိူဝ်းလႆႈထူပ်းၽေးၽႅၼ်ႇလိၼ်ဝႆ ယွၼ်းသူးၵၢဝ်ႇထိုင်ပႃးဝႃႈ ႁႂ်ႈၵူၼ်းမိူင်းၼႂ်းမိူင်းႁူမ်ႈတုမ်တင်းသဵင်ႈ လွတ်ႈၽေးသၽႃႇဝ ၽေးၵူၼ်းႁဵတ်း ၽေးၶုၼ်မိူၵ်ႈမႂ်ႈသေၵမ်း ဝႃႈၸိူင်ႉၼင်ႇၼႆၶႃႈ။ လိူဝ်သေၼၼ်ႉ ၽၢႆႇၵေႃႁူမ်ႈသၢင်ႈၸိုင်ႈတႆး ယိၼ်းၸူမ်းၶွပ်ႈၸႂ်ထိုင်ပႃးမိူင်းၶႄႇ မိူင်းဢိၼ်းတီးယႃး ဢိၵ်ႇပႃးတင်း တူင်ႇဝူင်းၵူၼ်းၵူႈမိူင်းမိူင်း ဢွၼ်ၵၼ်ၶတ်းၸႂ်သႂ်ႇႁႅင်းၸွႆႈထႅမ် တွၼ်ႈတႃႇၵူၼ်းမိူင်းႁူမ်ႈတုမ်တႄႉတႄႉၼႆၶႃႈဢေႃႈ။ ၵေႃႁူမ်ႈသၢင်ႈၸိုင်ႈတႆးၼႆႉ မိူဝ်ႈၵူၼ်းမိူင်းႁူမ်ႈတုမ် ထူပ်းၺႃးၽေးတၢင်းပဵၼ်ၶူဝ်ႇဝိတ်ႉ ၽေးၼမ်ႉ ၽေးသိုၵ်းၸိူဝ်းၼႆႉၵေႃႈ ၵမ်ႉၸွႆႈပၼ်မႃးၸွမ်းၼင်ႇပွင်ပဵၼ်လႆႈ။ ယၢမ်းလဵဝ်ၵေႃႈ ၸင်ႇၶတ်းၸႂ်သႂ်ႇႁႅင်းသေ ၸွႆႈထႅမ်ပၼ် ၵူၼ်းမိူင်းၸိူဝ်းထူပ်းၽေးၽႅၼ်ႇလိၼ်ဝႆ ဢိင်သၼ်ႇ ၼႂ်းၼႃႈလိၼ်ဢၼ်ယိုၼ်ႈမိုဝ်းတၢႆၶိုတ်းထိုင်လႆႈၼၼ်ႉယူႇ ဝႃႈၼႆၶႃႈဢေႃႈ။ ၼႂ်းၵေႃႁူမ်ႈသၢင်ႈၸိုင်ႈတႆး SSJAC ၼႆႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တပ်ႉသိုၵ်းၵူၼ်းမိူင်းၸိုင်ႈတႆး သႅင်ၵႅဝ်ႈ လႄႈ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ၸိူဝ်းၼႆႉ ၶဝ်ႈပႃးပဵၼ်လုၵ်ႈၸုမ်းဝႆႉ ယိူင်းဢၢၼ်းတႃႇၵေႃႇသၢင်ႈလွင်ႈယုမ်ႇယမ် ၼႂ်းၸၢဝ်းၶိူဝ်းတႆး လႄႈ တၢင်ႇၸၢဝ်းၶိူဝ်းၼႂ်းၸိုင်ႈတႆးသေ ႁူမ်ႈၵၼ်ၵေႃႇတင်ႈမႃး ၸဵမ်မိူဝ်ႈပီ 2013။ ယၢမ်းလဵဝ် မီးၸုမ်းၵူၼ်းၼုမ်ႇတႆး ဢိၵ်ႇတင်းၸုမ်းတူင်ႉၼိုင်တူင်ႇဝူင်းၵူၼ်း လၢႆလၢႆၸုမ်းၼႂ်းၸိုင်ႈတႆး ၶဝ်ႈႁူမ်ႈပွင်ၵၢၼ်တူင်ႉၼိုင်ဝႆႉပႃးၼႆၶႃႈဢေႃႈ။